ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေမႃးၼႄဝႆႉၵေႃႈၶဝ် ၼၼ်ႉၵေႃႈ မႃးႁဵတ်းၼႄလၢႆးမၼ်း လၢႆးတႅင်ႇ DJ ၼႆၶႃႈၼေႃႈ တီႈၼႂ်းဢႅပ်ႉ ဢၼ်ယၢမ်ႈၵၼ်ယူႇတႃႇသေႇၼၼ်ႉၼႆၶႃႈၼေႃႈ။ ၼႆၶႃႈ FAVEE ၼႆၶႃႈၼေႃႈ Free Line ၼႆၶႃႈၼေႃႈ။ ဢေႃႈၶႃႈ ၶႃႈတေမႃးႁဵတ်းၼႄၵေႃႈၶဝ်ၼႆႉ ၼႃႈၼမ်ႇပၢတ်ႈ 5 ၼႆၶႃႈၼေႃႈ။ တေမႃးလၢတ်ႈၼႄလၢႆးႁဵတ်းမၼ်းၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ မၼ်းတေပဵၼ်ဝႆႉၼႃႈၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁႂ်ႈႁဝ်းၶဝ်ႈၵႂႃႇတီႈၵမ်တႅမ်ႈၼႆၶႃႈၼေႃႈ ဢွၼ်တၢင်းသုတ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶဝ်ႈမႃးတီႈဢၼ်ပဵၼ်ဢၼ်ၼႆႉၶႃႈၼေႃႈ။ ပေႃးဝႃႈဢၼ်ပဵၼ် မၼ်းတေပႃးသီမၼ်းၼႆၶႃႈၼေႃႈ။ ၶႃႈတေဝႃႈ သပ်းလႅင်းၼႄဝႃႈ မၼ်းတေပႃးသီႁိူဝ်ႈႁိူဝ်ႈၼႆၶႃႈၼေႃႈ။ ပေႃးၶႃႈဢမ်ႇဢဝ်ၼႆႉၶိုၼ်ႈၼႆၶႃႈၼေႃႈ။ ပေႃးၶႃႈတေဢဝ်ၶိုၼ်ႈၼႆ ၶိုဝ်းဢူၺ်းၵေႃႉၶဝ်မႃးၼဵၵ်းတီႈတုမ်ႇသီၶၢဝ်ၼႆၶႃႈ။ ယဝ်ႉၵေႃႈ ဢဝ်ၶိုၼ်ႈမႃးတၢင်းၼိူဝ်ၼႆႉၼႆၶႃႈၼေႃႈ။ မၼ်းတေဢမ်ႇပႃးသီၶၢဝ်ယဝ်ႉၼႆၶႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈဢဝ်ၶိုၼ်ႈယဝ်ႉၶႃႈၼေႃႈ ၼႆၶႃႈ တေပဵၼ်ႁၢင်ႈဢၼ်ၼႆႉၼႆၶႃႈၼေႃႈ။ ဢၼ်ပဵၼ်သီၶၢဝ်ၼႆႉၼႆၶႃႈ။ ပေႃးယဝ်ႉ ႁဝ်းၶႃႈတေမႃးတႅင်ႇၼႆၶႃႈၼေႃႈ။ တေမႃးႁဵတ်းၼႄလၢႆးမၼ်း ၶိုဝ်းဢူၺ်းၵေႃႉၶဝ်မႃးတီႈၼမ်ႇပၢတ်ႈ 2 ၼႆႉၼႆၶႃႈၼေႃႈ။ ထႅဝ်ၼမ်ႇပၢတ်ႈ 2 ၽၢႆႇၶႂႃမိုဝ်းၼႆႉၶႃႈ။ ပေႃးယဝ်ႉၵေႃႈ မႃးတီႈ 900 ၼႆႉၼႆၶႃႈၼေႃႈ။ ႁဝ်းၶႃႈၶႅဝ်ႈလူင်းပဵၼ် 400 ၼႆၵေႃႈလႆႈၶႃႈၼေႃႈ။ 450။ ဢေႃႈၶႃႈ ပေႃးယဝ်ႉၵေႃႈ ၶိုဝ်းဢူၺ်းၵေႃႉၶဝ်မႃးတီႈတၢင်းၼိူဝ်ၼႆႉၶႃႈၼေႃႈ။ AUDIO ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မႃးတီႈထႅဝ် 1 ၶႃႈၼေႃႈ။ ယဝ်ႉၵေႃႈ ၶႃႈမႃးလိူၵ်ႈပဵၼ် ၼမ်ႇပၢတ်ႈ 3 ၵေႃႈလႆႈၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးလိူၵ်ႈပဵၼ်တီႈ 60 ၼႆၶႃႈၼေႃႈ။ ဢေႃႈၶႃႈ မႃးလိူၵ်ႈပဵၼ်တီႈ 60 ၼႆၶႃႈ။ ၶႃႈတေဢဝ်ပဵၼ် 96 ၼႆၶႃႈၼေႃႈ။ ၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆၼႆၶႃႈၼေႃႈ။ ပဵၼ်လဵၵ်ႉလဵၵ်ႉၸိူင်ႉၼႆၼႆၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶိုၼ်းၶဝ်ႈမႃးတီႈမိူဝ်ႈၵႆႈၼၼ်ႉၶႃႈ။ ၶဝ်ႈမႃးႁေ တီႈၼႆႈၼႆႉ ၶဝ်တေပဵၼ်ဝႆႉသင်ၼႆၶႃႈၼေႃႈ။ ပေႃးၶႃႈဢဝ်ၶိုၼ်ႈတီႈၵေႃႈ မၼ်းတေယႂ်ႇၶိုၼ်ႈ ယႂ်ႇၶိုၼ်ႈတီႈၶႃႈၼေႃႈ။ ၼႆၶႃႈ ၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈတေဢဝ်ပဵၼ် 1 ၶႃႈၼေႃႈ။ ပေႃးယဝ်ႉၵေႃႈ ၶိုဝ်းဢူၺ်းၵေႃႉၶဝ် ၶၢႆႉမႃးတၢင်းၼႆႉၶႃႈၼေႃႈ။ ၼဵၵ်းတၢင်းၼိူဝ်သုတ်းၶႃႈ ႁဝ်းၶႃႈတေၶၢႆႉမႃးတၢင်းၼႆႉၶႃႈၼေႃႈ။ ၼႆၶႃႈ ပေႃးယဝ်ႉၵေႃႈ ဢၼ်ၼႆႉၶႃႈၼေႃႈ တုမ်ႇမူၼ်းမူၼ်းၼႆႉၶႃႈၼေႃႈ။ ႁဝ်းၶႃႈၸင်ႇလၢႆႈၼႆႉၶႃႈၼေႃႈ။ ႁဝ်းၶႃႈတေမႃးလၢႆႈတၢင်းၼိူဝ်ၼႆႉ ဢွၼ်တၢင်းၼႆႉၶႃႈၼေႃႈ။ ၼႆႉၶႃႈ ပေႃးယဝ်ႉၵေႃႈ ၼဵၵ်းၶဝ်ႈၵႂႃႇတီႈၼႆႈၶႃႈၼေႃႈ။ ယဝ်ႉၵေႃႈ ဢၼ်လၢႆႈၶႅပ်းႁၢင်ႈမၼ်းတႄႉ ဢူၺ်းၵေႃႉၶဝ်ၵေႃႈ တေႁူႉၵၼ်ယဝ်ႉၼႆၶႃႈၼေႃႈ။ ၶႃႈၵေႃႈလၢတ်ႈၼႄမႃးလၢႆၶလိပ်ႉယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ၼဵၵ်းၶဝ်ႈၵႂႃႇတီႈၼႆႈၶႃႈ။ ယဝ်ႉၵေႃႈ ႁႃၶႅပ်းႁၢင်ႈၼႆၶႃႈၼေႃႈ။ ၶႃႈတေႁႃတူၺ်းၶႅပ်းႁၢင်ႈ ၶႃႈတေဢဝ်ၶႅပ်းႁၢင်ႈဢၼ်ၼႆႉတူၺ်းၼႆၶႃႈၼေႃႈ။ ဢၼ်ၼႆႉၶႃႈ။ ပေႃးယဝ်ႉၵေႃႈ ၶိုဝ်းဢူၺ်းၵေႃႉၶဝ်ၼႆႉ လႆလူင်းမႃးၼႆၶႃႈၼေႃႈ။ လႆလူင်းမႃးႁေ ယဝ်ႉၵေႃႈ မႃးမွတ်ႇပႅတ်ႈၶိတ်ႇၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းဢဝ်ၶိတ်ႇတၢင်းၼိူဝ်ၼႆၶႃႈၼေႃႈ။ ၶိုဝ်းမၼ်းတဵမ်ႁႂ်ႈၼႆၼႆၶႃႈၼေႃႈ။ ၼႆၶႃႈ မၼ်းတေလႆႈၸိူင်ႉ ပေႃးယဝ်ႉၵေႃႈ ၶိုဝ်းဢူၺ်းၵေႃႉၶဝ်ၼႆႉ ၶဝ်ႈမႃးတီႈၼႆႈၶႃႈၼေႃႈ။ ပေႃးၶႃႈ ယဝ်ႉၵေႃႈ ၶဝ်ႈမႃးတီႈသီမၼ်းၼႆႉၶႃႈ။ ၼဵၵ်းၶဝ်ႈၵႂႃႇၼႆ ၶိုဝ်းမၼ်းတဵမ်ႁႂ်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ တီႈဢၼ်ပဵၼ်ပႅတ်ႉၼႆႉၶႃႈၼေႃႈ ႁဝ်းၶႃႈမႃးလၢႆႈပဵၼ်ၼွတ်ႉတိင်းၶႃႈၼေႃႈ။ ၼွတ်ႉတိင်းႁေ ယဝ်ႉၵေႃႈ တၢင်းတႂ်ႈၼႆႉၶႃႈၼေႃႈ တီႈဢၼ်ဝႃႈပႅတ်ႉၼႆႉၵေႃႈ ႁဝ်းၵေႃႈမႃးလၢႆႈပဵၼ်ဢၼ်ၼႆႉၶႃႈၼေႃႈ။ ၶိုဝ်းမၼ်းပဵၼ် ယႃႇႁႂ်ႈမၼ်းမီးသီမၼ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ၼႆႉၶႃႈၼေႃႈ တီႈတုမ်ႇၶဵဝ်ၶဵဝ်ၼႆႉၶႃႈ ႁဝ်းၶႃႈမႃးလၢႆႈပၼ် ႁႂ်ႈမၼ်းပဵၼ် ၵမ်းၼိုင်ႈၶႃႈၼေႃႈ။ ႁဝ်းၶႃႈတေလႆႈမီးပုင်ႇ ဢၼ်ၼၼ်ႉၵေႃႈ ႁဝ်းၶႃႈတႅင်ႇဝႆႉၼႆၶႃႈၼေႃႈ ႁႂ်ႈမၼ်းပဵၼ်မူၼ်းမူၼ်းၸိူင်ႉၼႆၼႆၶႃႈၼေႃႈ။ ၶႃႈတေၼႄပုင်ႇတႅင်ႇမၼ်းဢၼ်ၼႆႉၶႃႈၼေႃႈ။ ၶႃႈတေဢဝ်ဢၼ်ၼႆႉၼႆၶႃႈၼေႃႈ။ ၼႆႉၶႃႈ တေလႆႈဢၼ်ၼႆႉယဝ်ႉၼႆၶႃႈၼေႃႈ။ ပေႃးၶႃႈလႆႈယဝ်ႉၼႆၵေႃႈ ႁဝ်းၶႃႈၸၼ်မႃး ႁဝ်းၶႃႈႁဵတ်းၼႆဝႆႉၶႃႈၼေႃႈ။ ႁဝ်းၶႃႈမွတ်ႇပႅတ်ႈ ယဝ်ႉၵေႃႈ မႃးတီႈဢၼ်ပဵၼ် 400 ၼႆႉၶႃႈၼေႃႈ။ ၸူဝ်ႈပႆႇမႃးတီႈ 400 ၼႆႉ ႁဝ်းၶႃႈမႃးတီႈ 500 တၢင်းၼိူဝ်ၼႆႉၶႃႈၼေႃႈ။ ႁဝ်းၶႃႈၸၼ်မႃး ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးလႆႈတၢင်းတႂ်ႈၼႆႉၶႃႈ ၶႃႈမႃး တီႈဝႃႈ 400 မိူဝ်ႈၵႆႈၼၼ်ႉၼႆၶႃႈၼေႃႈ ၼႆၶႃႈ။ မၼ်းတေယႂ်ႇဝႆႉဢိတ်းၼိုင်ႈၼႆၶႃႈၼေႃႈ။ ၶႃႈတေပဵၼ်ဢဝ်ပဵၼ် 570 ၼႆၶႃႈၼေႃႈ။ ပေႃးယဝ်ႉၵေႃႈ တၢင်းၼိူဝ်ၼႆႉၶႃႈၼေႃႈ 500 ၼႆၶႃႈ ႁဝ်းၶႃႈမႃးၶၢႆႉၶိုၼ်ႈ ယဝ်ႉၵေႃႈ ႁဝ်းၶႃႈတေၶၢႆႉတၢင်းၼႆႉၶႃႈၼေႃႈ။ ၶႃႈတေပဵၼ်ဢဝ် 515 တူၺ်းၼႆၶႃႈၼေႃႈ။ 515 510 တူၺ်းၼႆၶႃႈၼေႃႈ။ ဢဝ်ၶႃႈ တၢင်းတႂ်ႈၼႆႉၼႆၵေႃႈ တေပဵၼ် 510 ၼႆၶႃႈၼေႃႈ။ ၶႃႈတေဢဝ်ပဵၼ် 535 တူၺ်းၼႆၶႃႈၼေႃႈ။ 535 540 တူၺ်းၶႃႈၼေႃႈ။ 540 ၶႃႈ။ ဢေႃႈၶႃႈ မႅၼ်ႈလီလီၼႆၶႃႈၼေႃႈ။ 540 တေမႅၼ်ႈလီလီၼႆၶႃႈၼေႃႈ။ ပေႃးယဝ်ႉၵေႃႈ ပေႃးၶႃႈၶႂ်ႈ ၶိုဝ်းဢၼ်ပဵၼ်တူင်ႇမူၼ်းမၼ်းၼႆႉ မူင်းဝူင်းယႂ်ႇၼႆၶႃႈၼေႃႈ။ ႁဝ်းၶႃႈၶဝ်ႈမႃးတီႈၼႆႈၶႃႈၼေႃႈ။ ၶဝ်ႈမႃးတီႈ ယဝ်ႉၵေႃႈ ဢၼ်ၼႆႉၶႃႈၼေႃႈ မၼ်းတေယၢဝ်းဢိတ်းၼိုင်ႈၼႆၶႃႈၼေႃႈ။ ၶႃႈတေဢဝ်ပဵၼ် 500 ၼႆၶႃႈၼေႃႈ။ ဢေႃႈၶႃႈ ၶႃႈမႃးပွႆႇတူၺ်းၼႆၶႃႈၼေႃႈ။ တေလႆႈၸိူင်ႉၼႆၵေႃႈၼႆၶႃႈၼေႃႈ။ လၢႆးမၼ်းၼႆႉၵေႃႈ တေမီးၸိူင်ႉၼႆၼႆၶႃႈၼေႃႈ။ လၢႆးႁဵတ်းမၼ်း ႁဝ်းၶႃႈ ပေႃးႁဝ်းၶႃႈၶႂ်ႈႁႂ်ႈၶႅပ်းႁၢင်ႈမၼ်းတူင်ႉၼႆၶႃႈၼေႃႈ၊ ႁဝ်းၶႃႈၶဝ်ႈမႃးတီႈသီမၼ်းတူင်ႉမႃးၵႃႈၼႆႉၶႃႈၼေႃႈ၊ ၶဝ်ႈမႃးတီႈသီ ယဝ်ႉၵေႃႈၶဝ်ႈမႃးတီႈၼႆႈၵူၺ်းၶႃႈ၊ လိူၵ်ႈပဵၼ်ၼႆႉၶႃႈၼေႃႈ။ ယဝ်ႉၵေႃႈတၢင်းၼိူဝ်ၼႆႉၵေႃႈ ႁဝ်းၶႃႈလိူၵ်ႈပဵၼ်ပႅတ်ႉၼႆႉၶႃႈၼေႃႈ။ ယဝ်ႉၵေႃႈပွႆႇတူၺ်းၶႃႈ။ ၶႃႈ လၢႆးမၼ်းတေမီးၸိူင်ႉၼႆၼႆၶႃႈၼေႃႈ။ ပေႃးယဝ်ႉၵေႃႈ ပေႃးၶႃႈဢမ်ႇၶႂ်ႈမၼ်းတူင်ႉၼႆၶႃႈၼေႃႈ၊ ႁဝ်းၶႃႈၶိုၼ်းၶႂ်ႈဢဝ်မိူၼ်ပိူင်ၵဝ်ႇၼႆၵေႃႈ ႁဝ်းၶႃႈၼဵၵ်းၵႂႃႇတီႈ ၼွတ်ႉတိင်း ၼႆၶႃႈၼေႃႈ။ တၢင်းတႂ်ႈၼႆႉၵေႃႈ ႁဝ်းၶႃႈလိူၵ်ႈပဵၼ် ၶွၼ်ႇထႅၼ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ၼႆႉၶႃႈ သင်ၸိူဝ်ႉဝႃႈမၼ်းယၢဝ်းပႅတ်ႈၼႆၶႃႈၼေႃႈ၊ ႁဝ်းၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ။ တေလႆႈမွၵ်ႈၼႆႉၼႆၶႃႈၼေႃႈ။ ၼႆႉၶႃႈ လၢႆးမၼ်းတေမီးမွၵ်ႈၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်ၶႂ်ႈမေႃတႅင်ႇၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးႁဵတ်းၼႄလၢႆးတႅင်ႇမၼ်းထႅင်ႈမဵဝ်းၼိုင်ႈယဝ်ႉၼႆၶႃႈၼေႃႈ။ ပဵၼ်ထႅင်ႈၵမ်းၼိုင်ႈယဝ်ႉ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈလၢႆႈပိုၼ်းလင်မၼ်းပဵၼ်သီၶဵဝ်သီလမ်ၼႆၵေႃႈ လၢႆႈလႆႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ပေႃးၶႃႈတေဢဝ်ဢွၵ်ႇၼႆၶႃႈၼေႃႈ ႁႂ်ႈဢူၺ်းၵေႃႉၶဝ်မႃးၼဵၵ်းပၼ်ၼႆၶႃႈၼေႃႈ။ ၼႆၶႃႈ ၼဵၵ်းၶဝ်ႈမႃးလၢႆၵေႃႉၶႃႈၼေႃႈ မေႃဢွၵ်ႇၼႆၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းပၼ်တီႈၼႆႈၶႃႈၼေႃႈ ႁႂ်ႈႁဝ်းၶႃႈလိူၵ်ႈတီႈၼႆႈၶႃႈ။ ပေႃးယဝ်ႉၵေႃႈ ၼဵၵ်းၵႂႃႇတီႈၼႆႈၶႃႈၼေႃႈ ထႅဝ်ၼႂ်းၵၢင်ၶႃႈ။ ပေႃးယဝ်ႉၵေႃႈ ဢမ်ႇလူဝ်ႇၼဵၵ်းတီႈလႂ်ၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းပၼ်တီႈၼႆႈၶႃႈ မၼ်းၵေႃႈတေလုတ်းပၼ် ယဝ်ႉၵေႃႈတေလႆႈပႂ်ႉၵူၺ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၸင်ႇၵွႆႈၶိုၼ်းမႃးႁူပ်ႉထူပ်းၵၼ်ထႅင်ႈ ၶလိပ်ႉတၢင်းၼႃႈၼႆၶႃႈ။